Do you know this person? ၸွင်ႇသူႁူႉၸၵ်းၵူၼ်းၵေႃႉၼႆႉႁိုဝ် ၼႆၶႃႈဢေႃႈၼႃ။ ၶေႃႈတွပ်ႇမၼ်းသမ်ႉ မီးသွင်ၶေႃႈၶႃႈ၊ ႁူႉၸၵ်းသေ ဢမ်ႇႁူႉၸၵ်း ၼႆၶႃႈဢေႃႈၼႃ။ သင်ဝႃႈႁဝ်းႁူႉၸၵ်းၵူၼ်းၵေႃႉၼႆႉ ႁဝ်းၵေႃႈတွပ်ႇၵႂႃႇဝႃႈ I know this person. ႁဝ်းႁူႉၸၵ်းၵူၼ်းၵေႃႉၼႆႉယူႇ ၼႆၶႃႈဢေႃႈၼႃ။ သင်ဝႃႈႁဝ်းဢမ်ႇႁူႉၸၵ်းၵူၼ်းၵေႃႉၼႆႉ ပေႃးဝႃႈၼႆၸိုင် ႁဝ်းၵေႃႈတွပ်ႇၵႂႃႇဝႃႈ I don't know this person. ႁဝ်းဢမ်ႇႁူႉၸၵ်းၵူၼ်းၵေႃႉၼႆႉ ၼႆၶႃႈဢေႃႈၼႃ။ ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ၼႆၶႃႈဢေႃႈၼႃ။ ၵမ်းၼႆႉ သင်ႁဝ်းၶႂ်ႈထၢမ်ဝႃႈ ၸွင်ႇသူႁူႉၸၵ်းၽူႈၸၢႆးၵေႃႉၼႆႉႁိုဝ် ပေႃးဝႃႈၼႆၸိုင် ႁဝ်းမႃးလၢႆႈပၼ်တူဝ်တၢင်းလင်ၼႆႉၵူၺ်းၶႃႈ။ Person ၼႆႉၶႃႈၼႃ လၢႆႈပၼ်ပဵၼ် man ၼႆၶႃႈဢေႃႈၼႃ။ တူဝ်တၢင်းၼႃႈ ၶေႃႈထၢမ်ၼႆႉတႄႉ မိူၼ်ၵၼ်မူတ်းၶႃႈ။ Do you know this man? ၸွင်ႇသူႁူႉၸၵ်းၽူႈၸၢႆးၵေႃႉၼႆႉႁိုဝ် ၼႆၶႃႈဢေႃႈၼႃ။ ၶေႃႈတွပ်ႇမၼ်းၵေႃႈ မီးဝႆႉပၼ်သွင်ၶေႃႈ ၼႆၶႃႈဢေႃႈၼႃ။ ႁူႉၸၵ်းသေ ဢမ်ႇႁူႉၸၵ်း ၼႆၶႃႈဢေႃႈ။ သင်ဝႃႈႁဝ်းႁူႉၸၵ်းၽူႈၸၢႆးၵေႃႉၼႆႉ ပေႃးဝႃႈၼႆၸိုင် ႁဝ်းၵေႃႈတွပ်ႇၵႂႃႇဝႃႈ I know this man. ႁဝ်းႁူႉၸၵ်းၽူႈၸၢႆးၵေႃႉၼႆႉယူႇ ၼႆၶႃႈဢေႃႈၼႃ။ သင်ဝႃႈႁဝ်းဢမ်ႇႁူႉၸၵ်းၽူႈၸၢႆးၵေႃႉၼႆႉ ပေႃးဝႃႈၼႆၸိုင် ႁဝ်းၵေႃႈတွပ်ႇၵႂႃႇဝႃႈ I don't know this man. ႁဝ်းဢမ်ႇႁူႉၸၵ်းၽူႈၸၢႆးၵေႃႉၼႆႉ ၼႆၶႃႈဢေႃႈၼႃ။ ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ၼႆၶႃႈဢေႃႈၼႃ။ ငၢႆႈငၢႆႈၵူၺ်းၶႃႈ။ ၵမ်းၼႆႉ သင်ႁဝ်းၶႂ်ႈထၢမ်ဝႃႈ ၸွင်ႇသူႁူႉၸၵ်းၽူႈယိင်းၵေႃႉၼႆႉႁိုဝ် ပေႃးဝႃႈၼႆၸိုင် ႁဝ်းၵေႃႈမႃးလၢႆႈပၼ်တူဝ်တၢင်းလင်မၼ်းၼႆႉၵူၺ်းၶႃႈ။ ၶေႃႈထၢမ်တၢင်းၼႃႈမၼ်းၼႆႉတႄႉ မိူၼ်ၵၼ်မူတ်းၶႃႈ။ ႁဝ်းၵေႃႈထၢမ်ၵႂႃႇဝႃႈ Do you know this woman? ၸွင်ႇသူႁူႉၸၵ်းၽူႈယိင်းၵေႃႉၼႆႉႁိုဝ် ၼႆၶႃႈဢေႃႈၼႃ။ ၶေႃႈတွပ်ႇမၼ်းၵေႃႈ မိူၼ်ဢၼ်မိူဝ်ႈၵႆႈၼၼ်ႉၵူၺ်းၶႃႈ။ တွပ်ႇလႆႈသွင်ၶေႃႈ ႁူႉၸၵ်းသေ ဢမ်ႇႁူႉၸၵ်း ၼႆၶႃႈဢေႃႈၼႃ။ သင်ဝႃႈႁူႉၸၵ်းၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ I know this woman. ႁဝ်းႁူႉၸၵ်းၽူႈယိင်းၵေႃႉၼႆႉယူႇ ၼႆၶႃႈဢေႃႈၼႃ။ သင်ဝႃႈႁဝ်းဢမ်ႇႁူႉၸၵ်းၽူႈယိင်းၵေႃႉၼႆႉ ပေႃးဝႃႈၼႆၸိုင် ႁဝ်းၵေႃႈတွပ်ႇၵႂႃႇဝႃႈ I don't know this woman. ႁဝ်းဢမ်ႇႁူႉၸၵ်းၽူႈယိင်းၵေႃႉၼႆႉ ၼႆၶႃႈဢေႃႈၼႃ။ ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈၼိုင်ႈ ၼႆၶႃႈၼေႃႈ။ Do you want to do it? ၸွင်ႇသူလူဝ်ႇႁဵတ်းမၼ်းႁိုဝ် ၼႆၶႃႈဢေႃႈၼႃ။ ၶေႃႈတွပ်ႇမၼ်းၵေႃႈ မီးဝႆႉပၼ်သွင်ၶေႃႈၶႃႈ၊ လူဝ်ႇႁဵတ်းမၼ်းသေ ဢမ်ႇလူဝ်ႇႁဵတ်းမၼ်း ၼႆၶႃႈဢေႃႈၼႃ။ သင်ဝႃႈလူဝ်ႇႁဵတ်းမၼ်း ပေႃးဝႃႈၼႆၸိုင် ႁဝ်းၵေႃႈတွပ်ႇၵႂႃႇဝႃႈ Yes, I do. သင်ဝႃႈဢမ်ႇလူဝ်ႇႁဵတ်းမၼ်း ပေႃးဝႃႈၼႆၸိုင် No, I don't ၼႆၶႃႈဢေႃႈၼႃ။ ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ၸိူင်ႉၼႆၶႃႈဢေႃႈၼႃ။ ဢၼ်ၼႆႉ လူဝ်ႇႁဵတ်းသင်သေဢမ်ႇဝႃႈ ၼႆၶႃႈၼေႃႈ။ သင်ဝႃႈမီးၵူၼ်းထၢမ်ႁဝ်းမႃး ၼႆၶႃႈဢေႃႈၼႃ၊ ၸွင်ႇသူလူဝ်ႇႁဵတ်းမၼ်းႁိုဝ် ႁဝ်းၵေႃႈတွပ်ႇၵႂႃႇဝႃႈ လူဝ်ႇႁဵတ်းမၼ်းဢေႃႈ၊ ဢမ်ႇၼၼ် ဢမ်ႇလူဝ်ႇႁဵတ်းမၼ်း ၸိူင်ႉၼႆၶႃႈဢေႃႈၼႃ။ ဢေႃႈၶႃႈ ၵမ်းၼႆႉၵေႃႈ မႃးထႅင်ႈၶေႃႈၼိုင်ႈ ၼႆၶႃႈၼေႃႈ။ Are you tired? သူႁိူဝ်ႉယူႇႁႃႉ၊ သူႁိူဝ်ႉယူႇႁိုဝ် ၼႆၶႃႈဢေႃႈၼႃ။ ဢၼ်ၼႆႉၵေႃႈ ပဵၼ်ၶေႃႈထၢမ်မိူၼ်ၵၼ်ၶႃႈ။ ၶေႃႈတွပ်ႇမၼ်းၵေႃႈ မီးဝႆႉပၼ်သွင်ၶေႃႈ ၼႆၶႃႈဢေႃႈၼႃ။ ႁိူဝ်ႉသေ ဢမ်ႇႁိူဝ်ႉ ၼႆၶႃႈဢေႃႈၼႃ။ သင်ဝႃႈႁိူဝ်ႉၼႆၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ Yes, I am ၼႆၶႃႈဢေႃႈၼႃ။ ႁဝ်းႁိူဝ်ႉယူႇ။ သင်ဝႃႈႁဝ်းဢမ်ႇႁိူဝ်ႉၼႆၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ No, I'm not ၼႆၶႃႈဢေႃႈၼႃ။ ၶေႃႈတွပ်ႇမၼ်းမီးသွင်ၶေႃႈ ငၢႆႈငၢႆႈၸိူင်ႉၼႆၶႃႈ။ ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ၼႆၶႃႈဢေႃႈၼႃ။ သင်ဝႃႈမီးၵူၼ်းမႃးထၢမ်ႁဝ်းဝႃႈ Are you tired? သူႁိူဝ်ႉယူႇႁႃႉ။ သင်ဝႃႈႁဝ်းႁိူဝ်ႉယူႇၼႆ ႁဝ်းၵေႃႈတွပ်ႇၵႂႃႇဝႃႈ Yes, I am. သင်ဝႃႈႁဝ်းဢမ်ႇႁိူဝ်ႉၼႆၵေႃႈ ႁဝ်းၵေႃႈတွပ်ႇၵႂႃႇဝႃႈ No, I'm not ၼႆၶႃႈဢေႃႈၼႃ။ ငၢႆႈငၢႆႈၸိူင်ႉၼႆၵူၺ်းၶႃႈ။ ဢေႃႈၶႃႈ လဵၼ်ႈဢင်းၵိတ်ႉ ပဵၼ်ၽၢႆႇတႆး ၼိုင်ႈၶေႃႈထၢမ်သေ သွင်ၶေႃႈတွပ်ႇ ဢၼ်ၼႆႉ ၶႃႈဝူၼ်ႉဝႃႈ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ ၼႆၶႃႈဢေႃႈၼႃ။ ၶႃႈၵေႃႈဝူၼ်ႉဝႃႈ မၼ်းတေဢမ်ႇယၢပ်ႇတွၼ်ႈတႃႇၵူႈၵေႃႉ ယွၼ်ႉပိူဝ်ႈဝႃႈ သဵင်ဢွၵ်ႇမၼ်းၵေႃႈ ၶႃႈလႆႈသႂ်ႇဝႆႉပၼ်ပႃးယူႇ။ မိူဝ်ႈၵူႈၵေႃႉႁဵၼ်းသေတူၺ်းၼၼ်ႉၼႆ ၶႃႈၶႂ်ႈႁႂ်ႈၵူႈၵေႃႉ ဢွၵ်ႇသဵင်မၼ်းၸွမ်း ၼႆၶႃႈဢေႃႈၼႃ။ ၼင်ႇႁိုဝ်တေၸဵဝ်းႁူႉၸဵဝ်းမေႃ ၸဵဝ်းတွင်းလႆႈၼၼ်ႉ ၼႆၶႃႈဢေႃႈ။ ၶႃႈႁဝ်းၸင်ႇၵွႆႈမႃးထူပ်းၵၼ်တင်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈ။ ၶႃႈႁဝ်း မွင်ႇမူဝ်ၶၢဝ် KC မႂ်ႇသုင်ၶႃႈ။